မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆ ၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 30 လိူၼ် 12 2019 ၶႃႈ။ ၶၢဝ်းယၢမ်း 10 မူင်း 10 ၼႃးထီးၼႆႉ ၼႂ်းမိူင်းၸိုင်ႈထႆး မႃးႁူပ်ႉမႃးၺႃးၵၼ်ၼႆႉ တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ ၵေႃႈ ဝႃႈၼႆၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉၼေႃႈ သိုၵ်းမၢၼ်ႈၼႆႉ တင်း သိုၵ်းလွႆတဢၢင်း TNLA လႆႈပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းၼမ်ႉသၼ်ႇ လႄႈ လႃႈသဵဝ်ႈ သၢမ်ဢွင်ႈတီႈၼႆႉၼေႃႈ။ ဢေႃႈၶႃႈ မိူဝ်ႈဝႃးၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်းလွႆ TNLA ၶဝ်လႆႈပဵၼ်ပၢင်တိုၵ်းၵၼ်ၼႃႇ တီႈၼႂ်းၸႄႈဝဵင်းၼမ်ႉသၼ်ႇ လႄႈ လႃႈသဵဝ်ႈၼႆႉၼေႃႈ သၢမ်ဢွင်ႈတီႈ ဝႃးဝၼ်းထီႉ 29 လိူၼ် 12 2019 ၶႃႈ။ ၶၢဝ်းယၢမ်းဝၢႆးဝၼ်းၼႆႉၼေႃႈ 2 မူင်း 30 မိၼိတ်ႉၼၼ်ႉၼႆႉၼေႃႈ တေႃႇထိုင်ၶၢဝ်းယၢမ်း 3 မူင်းၼၼ်ႉၼႆႉၼေႃႈ သိုၵ်းမၢၼ်ႈတပ်ႉမ 99 လႄႈ သိုၵ်းလွႆ TNLA ၶဝ်လႆႈပဵၼ်ပၢင်တိုၵ်းၵၼ်ၼႃႇ တီႈၼိူဝ်သဵၼ်ႈတၢင်းၵႃး လႃႈသဵဝ်ႈ လႄႈ ၼမ်ႉတူႈၼႆႉၼေႃႈ ႁိမ်းဝၢၼ်ႈလွႆတွၵ်ႉ ဢၼ်မီးၼႂ်းဝူင်ႈၵၢင် လႃႈသဵဝ်ႈ ၼမ်ႉတူႈ ဢိူင်ႇဢီႇၼၢႆး ၸႄႈဝဵင်းလႃႈသဵဝ်ႈသေ ႁဵတ်းႁႂ်ႈမၢၵ်ႇလူင်တူၵ်းသႂ်ႇ တိူဝ်ႉႁူဝ်ၸၢႆးၼုမ်ႇ ဢႃႇယု 23 ပီ ဢၼ်ႁေႃႈၵႃး ယတုၵုမ်ႇပၼီႇၼၼ်ႉၵေႃႈ ၵေႃႉၼိုင်ႈၼႆႉၼေႃႈ လႆႈတၢႆၵႂႃႇ ၼႆယဝ်ႉၼႆႉၼေႃႈ။ မိူဝ်ႈၶၢဝ်းယၢမ်း ၵၢင်ၼႂ် 7 မူင်း 3 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈ တပ်ႉမ 88 ၶမယ 416 လႄႈ သိုၵ်းလွႆ TNLA ၽၢႆႇတႂ်ႈၵုမ်းၵမ် တပ်ႉၸုမ်းသွင် လႆႈပဵၼ်ပၢင်တိုၵ်းၵၼ်ၼႃႇ တီႈႁိမ်းဝၢၼ်ႈလွႆလၢၼ်ႇတွင်ႇ ၸႄႈဝဵင်းၼမ်ႉသၼ်ႇ ႁိုင်မွၵ်ႈ 1 ၸူဝ်ႈမူင်းပၢႆသေ ထိုင်မႃးၶၢဝ်းယၢမ်း 9 မူင်းၼၼ်ႉၼႃႇ ပၢင်တိုၵ်းၸင်ႇယဵၼ်ၵႂႃႇၼႆယဝ်ႉ။ သိုပ်ႇသေၼၼ်ႉၼႃႇ ထိုင်မႃးၶၢဝ်းယၢမ်း တၢမ်းၶမ်ႈၼၼ်ႉ သိုၵ်းမၢၼ်ႈ တပ်ႉမ 88 ၶမယ 415 လႄႈ သိုၵ်းလွႆတဢၢင်း TNLA ၽၢႆႇတႂ်ႈၵုမ်းၵမ် တပ်ႉၸုမ်းသွင် လႆႈပဵၼ်ပၢင်တိုၵ်းၵၼ် တီႈၼႂ်းဝူင်ႈၵၢင် ဝၢၼ်ႈမဵဝ်းတိတ်ႉ လႄႈ ဝၢၼ်ႈပၢင်သီႇလီႇ တီႈၼႂ်းလွႆလၢၼ်ႇတွင်ႇၼၼ်ႉ ထႅင်ႈၵမ်းၼိုင်ႈၼႆယဝ်ႉ။ ၽိူဝ်ႇထိုင်မႃး ၼႂ်းၶၢဝ်းယၢမ်း ႁူဝ်ၶမ်ႈ 5 မူင်း 50 မိၼိတ်ႉၼၼ်ႉ တင်းသွင်ၽၢႆႇ ၶိုၼ်းလႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ တၢင်းၽၢႆႇလင်လွႆလၢၼ်ႇတွင်ႇၼၼ်ႉထႅင်ႈသေ ထိုင်ၶၢဝ်းယၢမ်း 7 မူင်းၼၼ်ႉၼႃႇ ပၢင်တိုၵ်းၸင်ႇယဵၼ်ၵႂႃႇၼႆယဝ်ႉၼႆၼေႃႈ။ လွင်ႈလူႉတၢႆမၢတ်ႇၸဵပ်း တင်းသွင်ၽၢႆႇတႄႉ ဢမ်ႇပႆႇလႆႈႁူႉၸွမ်းဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆၼေႃႈ ပီႈၼွင်ႉ ၽူႈပၼ်ႁႅင်းၶဝ်ၼႆၼေႃႈ ပၢင်တိုၵ်း တီႈၼႂ်းမိူင်းသၼ်လွႆ ၸိုင်ႈတႆး ပၢင်တိုၵ်းပဵၼ်တီႈၼိုင်ႈယဝ်ႉတီႈၼိုင်ႈၼႆၼေႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆၼေႃႈ တင်ႈတႄႇသိုၵ်းလူင်ပွင်ၸိုင်ႈမၢၼ်ႈႁဝ်းၼႆၼေႃႈ ၶဝ်ႈမႃးယိုတ်းဢဝ်ဢႃႇၼႃႇဢေႃးၸႃႇၼႆၼေႃႈ တီႈၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ပီႈၼွင်ႉၵူၼ်းၸၢဝ်းၶိူဝ်းၼႆၼေႃႈ ၵေႃႈလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်မႃး ၶၢဝ်းတၢင်းၼႆၼေႃႈ 72 ပီ 73 ပီယဝ်ႉဢႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇႁဝ်းၶႃႈၼႆၼေႃႈ ႁဝ်းၶႃႈလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ်ၼႆၼေႃႈ မႃးပီယၢဝ်းၶၢဝ်းႁိုင်ၼႆၼေႃႈ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပၢင်တိုၵ်းသိုၵ်းသိူဝ်ၼႆႉ ၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ဢမ်ႇပႆႇထိူတ်ႇပႆႇဝၢႆးၼႆၼေႃႈ ပဵၼ်ပၢင်တိုၵ်းယူႇ ၶိူဝ်းၶိူဝ်းယႂ်ႇယႂ်ႇ တီႈၼိုင်ႈယဝ်ႉတီႈၼိုင်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉ လႆႈပၢႆႈၽၢတ်ႇယၢၼ်ႁိူၼ်းယေး ၽၢတ်ႇလုၵ်ႈၽၢတ်ႇမေး ၽၢတ်ႇပေႃႈၽၢတ်ႇမႄႈၼႆၼေႃႈ ပၢႆႈမႃးယူႇၼႂ်းမိူင်းၸိုင်ႈထႆးၼႆႉၵေႃႈ မီးဝႆႉတင်းၼမ်ၼႆၼေႃႈ။ ပၢႆႈၵႂႃႇဝႆႉမိူင်းၶႄႇၵေႃႈမီး ပၢႆႈၵႂႃႇဝႆႉၵူႈတီႈၵူႈတၢင်းၼႆႉၼေႃႈ။ လွင်ႈပၢင်တိုၵ်းသိုၵ်းသိူဝ်လႄႈ ႁႂ်ႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ။ ၵွပ်ႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ပီႈၼွင်ႉၵူႈၸၢဝ်းၶိူဝ်း ဢမ်ႇပႆႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃၼႆႉၼေႃႈ၊ ဢမ်ႇပႆႇမီးသုၼ်ႇတႅပ်းတတ်းႁင်းၶေႃၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ တိုၵ်ႉလႆႈတူၵ်းတၢင်းယၢပ်ႇၽိုတ်ႇၵိၼ်းၸႂ် ယူႇဝႆႉႁင်းၽႂ်ႁင်းမၼ်းၼႆႉၼေႃႈ၊ ပဵၼ်ဝႆႉၸိူင်ႉၼႆႁႃႉ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉၼေႃႈ သိုၵ်းမၢၼ်ႈလႄႈတင်း သိုၵ်းလွႆတဢၢင်း TNLA ၼႆႉၼေႃႈ တီႈၸႄႈဝဵင်းၼမ်ႉသၼ်ႇလႄႈ လႃႈသဵဝ်ႈ မိူဝ်ႈဝႃးၼႆႉၼေႃႈ ဝၼ်းထီႉ 29 လိူၼ်ထူၼ်ႈ 12 2019 ပၢင်တိုၵ်းပဵၼ်ဝႆႉ သၢမ်ဢွင်ႈတီႈၼႆႉၼေႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈၵူၼ်းႁေႃႈၵႃးၼႆႉၼေႃႈ ၵေႃႉၼိုင်ႈ လႆႈလူႉတၢႆၵႂႃႇၸွမ်း ၵႄႈၵၢင်ပၢင်တိုၵ်းၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ၼႆႉၼေႃႈ ၸၢႆးၼုမ်ႇ ဢႃႇယု 23 ပီၼႆႉၼေႃႈ ပေႃးမၼ်းၸၢႆးတိုၵ်ႉႁေႃႈၵႃးၵႂႃႇမႃးၼၼ်ႉၼႆႉၼေႃႈ မၢၵ်ႇလႆႈမႃးတူၵ်းသႂ်ႇမၼ်းၸၢႆးၼႆႉၼေႃႈ မၼ်းၸၢႆးၵေႃႈ လႆႈလူႉတၢႆၵႂႃႇတင်းတီႈၵမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ မွင်ႇၸႂ်ၸွမ်းတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈလူႉလႆႈတၢႆၼႆႉၼေႃႈ ယွၼ်ႉပၢင်တိုၵ်းသိုၵ်းသိူဝ်ၼႆႉ ၼႂ်းမိူင်းသၼ်လွႆၸိုင်ႈတႆး ၵေႃႈၼမ်တႄႉတႄႉႁႃႉ ပီႈၼွင်ႉၽူႈပၼ်ႁႅင်း ဢၼ်ၼႆႉၶႃႈ။ သင်ဝႃႈႁဝ်းၶႃႈ ပေႃႈမႄႈပီႈၼွင်ႉၼႆႉၼေႃႈ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးလႄႈ ဢမ်ႇႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆႉၼေႃႈ ၵေႃႈတေပဵၼ်ဝႆႉၸိူင်ႉၼႆႁႃႉ။ ပဵၼ်ဝႆႉၸိူင်ႉၼႆယဝ်ႉၵေႃႈ ပဵၼ်ၼႆၵႂႃႇမိူဝ်းၼႃႈထႅင်ႈၼႆႉၼေႃႈ။ သင်ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်း ၵူႈၵူႈၸၢဝ်းၶိူဝ်းၼႆႉၼေႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆႉၼေႃႈ ဢမ်ႇဝႃႈတေပဵၼ်တပ်ႉသိုၵ်းၵေႃႈလီၼႆႉၼေႃႈ တပ်ႉသိုၵ်းၵူႈၸၢဝ်းၶိူဝ်း လႄႈ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၸၢဝ်းၶိူဝ်းၼႆႉၼေႃႈ ဢမ်ႇပႆႇႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆႉၼေႃႈ ၵေႃႈတေပဵၼ်ၸိူင်ႉၼႆယဝ်ႉၵေႃႈ ပဵၼ်ၼႆၵႂႃႇထႅင်ႈပီယၢဝ်းၶၢဝ်းႁိုင်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်တၢင်းယုပ်ႈယွမ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇပွင်ႇၸႂ်ၼႆႉၼေႃႈ ဢမ်ႇပႆႇႁူႉယိူင်းမၢႆၼႆႉၼေႃႈ ဝႃႈႁဝ်းၶႃႈ တေၵႂႃႇၸွမ်းသဵၼ်ႈတၢင်းဢၼ်လႂ်ၼႆႉၼေႃႈ ႁဝ်းၶႃႈ တေဢဝ် ပိူၼ်ႈႁဵတ်းၽူႈၼမ်းၼႃႈႁဝ်းၶႃႈသေလႄႈၼႆႉ တေၸွမ်းလင်ပိူၼ်ႈၵႂႃႇတိၵ်းတိၵ်းၶႃႈႁႃႉၼႆႉၼေႃႈ ဢမ်ႇၼၼ်ႁဝ်းၶႃႈ တေၵႂႃႇႁင်းၵူၺ်းၼႆႉၼေႃႈ ဢမ်ႇမီးၽႂ်ဢွၼ်ႁူဝ်ထူဝ်းၼႃႈၼႆႉၼေႃႈ ဢၼ်ၼႆႉလူဝ်ႇလႆႈဝူၼ်ႉတႄႉတႄႉၼႆႉၼေႃႈ။ သင်ဝႃႈၶႃႈဝူၼ်ႉလႆႈၼႆႉ မိူဝ်ႈလႂ်ၼႆႉၵေႃႈ မိူဝ်ႈၼၼ်ႉႁႃႉ ႁဝ်းၶႃႈတေလႆႈၶိုၼ်းမႃးၼႆႉၼေႃႈ မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ် မႃးယႃႉမႃးၵဝ်းၼႆႉၼေႃႈ။ မိူၼ်ၼင်ႇၵၢပ်ႈပၢၼ်မိူဝ်ႈၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ ယၢမ်ႈလႆႈပဵၼ်မႃးၼၼ်ႉၼႆႉၼေႃႈ။ မိူၼ်ၼင်ႇၵၢပ်ႈပၢၼ်မိူဝ်ႈၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈၼႆႉၼေႃႈ မိူၼ်ၼင်ႇ မိူင်းသၼ်လွႆၸိုင်ႈတႆးၼႆႉၼေႃႈ ၵေႃႈမီးၸဝ်ႈၾႃႉဢုပ်ႉပိူင်ႇဝႆႉၼႆႉၼေႃႈ ႁင်းၵူၺ်းၼႆႉၼေႃႈ ၸဝ်ႈၾႃႉဢုပ်ႉပိူင်ႇ ဝၢၼ်ႈမိူင်းၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈပီႈၼွင်ႉၵူႈၸၢဝ်းၶိူဝ်း ၵေႃႈ ယူႇဝႆႉမိူင်းၽႂ်မိူင်းမၼ်းၼႆႉၼေႃႈ မီးလွင်ႈဢုပ်ႉပိူင်ႇ ႁင်းၵူၺ်းႁင်းၶေႃၼႆႉၼေႃႈ ဢမ်ႇလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင် ၽႂ်ၽူႈလႂ်ၼႆႉၼေႃႈ။ ဢေႃႈၶႃႈ ပေႃးလႆႈမႃးဝူၼ်ႉတူၺ်းၶိုၼ်းၼႆႉၵေႃႈ လီၸႂ်လဵၵ်ႉၶေႃးၶူမ်ၸွမ်းတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈပဵၼ်ၸဝ်ႈၶွင် ၽႅၼ်ႇလိၼ်ၸိုင်ႈတႆးၼႆႉၼေႃႈ ပဵၼ်ၸဝ်ႈၶွင်ဝၢၼ်ႈမိူင်းၼႆႉၼေႃႈ ၵူၺ်းၵႃႈ ႁဵတ်းသင်ဢမ်ႇလႆႈၼႆႉၼေႃႈ ၵွပ်ႈဝႃႈႁဝ်းၶႃႈ ဢမ်ႇမီးဢႃႇၼႃႇဢေႃးၸႃႇၼႆႉၼေႃႈ။ တေလႆႈႁၼ်ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ၵေႃႈလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်ၼႆႉၼေႃႈ ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ်ၼႆႉၼေႃႈ မႃးပီယၢဝ်းၶၢဝ်းႁိုင်တႄႉတႄႉၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈလႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လူဝ်ႇလႆႈဢွၼ်ၵၼ်ဝူၼ်ႉလႆႈယဝ်ႉၼႆႉၼေႃႈ။ ႁဝ်းၶႃႈ ယႃႇပေဝူၼ်ႉၵႂၢင်ယူႇတိၵ်းတိၵ်းၼႆႉၼေႃႈ။ သင်ႁဝ်းၶႃႈ ဝူၼ်ႉၵႂၢင်ယူႇၸိူင်ႉၼႆၼႆႉၼေႃႈ မၼ်းၵေႃႈ တေပဵၼ်လွင်ႈယုပ်ႈယွမ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇတိၵ်းတိၵ်းၵူၺ်းၼႆႉၼေႃႈ။ သင်ႁဝ်းၶႃႈ ဢမ်ႇပွင်ႇၸႂ်ၼႆႉၼေႃႈ ၶႃႈ လူဝ်ႇလႆႈပွင်ႇၸႂ်သေလႄႈ တူင်ႉတူဝ်တူင်ႉတိုၼ်ႇၼႆႉၼေႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းသေလႄႈ ႁဝ်းၶႃႈ တေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈၼႃႇ။ မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ မီးသုၼ်ႇတႅပ်းတတ်းႁင်းၶေႃၼႆႉၼေႃႈ ႁဝ်းၶႃႈ တေႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈၼႆႉၼေႃႈ ႁိူဝ်ႈႁိူင်း ၶိုၼ်ႈယႂ်ႇမႂ်ႇသုင်မႃးသေၵဝ်ႇၼၼ်ႉ ႁဝ်းၶႃႈ လူဝ်ႇလႆႈႁတ်း ၶတ်းၸႂ်ႁင်းၽႂ်ႁင်းမၼ်းၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။